မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈမႃးဝႆႈၽြႃး ဝတ်ႉလႆႈၶိင် ၽႃႇဢႃႇရၢမ်းလူင်ၼႆၶႃႈၼေႃႈ၊ ယူႇၸင်ႇဝတ်ႇၼၶွၼ်းပထူမ်ၶႃႈ။ ဢေႃႈၶႃႈ ႁဝ်းၶႃႈပႆၶဝ်ႈမႃးတီႈၼႂ်းဝတ်ႉယဝ်ႉၶႃႈၼေႃႈ၊ တေမႃးဝႄႉသိုဝ်ႉ တွၵ်ႇမႆႉၵပ်းတဵၼ်းၼႆၶႃႈၼေႃႈ၊ ပုၼ်ႈတႃႇတေၶဝ်ႈၵႂႃႇဝႆႈၽြႃးတၢင်းၼႂ်းၶႃႈ။ ၼႆႉၵေႃႈတေပဵၼ်တၢင်းၶဝ်ႈၵႂႃႇၼႂ်းဝတ်ႉ ပုၼ်ႈတႃႇတေၶဝ်ႈၵႂႃႇဝႆႈၽြႃးၶႃႈၼေႃႈ၊ ၵႂႃႇဝႆႈၽြႃး ၵႂႃႇထဝၢႆသင်ႇၶထၢၼ်း ႁဵတ်းၼၼ်ၶႃႈ။ ႁဝ်းမႃးၸွမ်းတူၺ်းၵၼ်ၶႃႈ ဝႃႈတၢင်းၼႂ်းမၼ်းတေႁၢင်ႈလီတၢၼ်ႇႁိုဝ်ၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈတေၶဝ်ႈၵႂႃႇဝႆႈၽြႃး ၵႂႃႇလူႇလွၵ်ႇမႆႉလႄႈတဵၼ်းၵွၼ်ႇၶႃႈၼေႃႈ။ သင်ၵွႆႈႁဝ်းၶႃႈတေၶိုၼ်းမႃးထဝၢႆသင်ႇၶထၢၼ်း တီႈၶၢင်ႈၶၢင်ႈၽၢႆႇၼႆႉၶႃႈၼေႃႈ။ ၼႆႉၵေႃႈတေပဵၼ်ၸုတ်ႇတီႈထဝၢႆသင်ႇၶထၢၼ်းၶႃႈ။ ၵမ်းၸင်ႇၵွႆႈႁဝ်းၶႃႈၶိုၼ်းမႃးဝႆႈၶႃႈၼေႃႈ။ ဝၢႆးသေႁဝ်းၶႃႈ လူႇမွၵ်ႇလူႇတဵၼ်း တဵၵ်းၶမ်းၽြႃးပဵၼ်ၸဝ်ႈယဝ်ႉတူဝ်ႈလီငၢမ်းၵေႃႈ ႁဝ်းၶႃႈတေၶိုၼ်းမႃးၽၢႆႇၼိူဝ်ၼႆႉသေယဝ်ႉၵေႃႈ ပုၼ်ႈတႃႇတေမႃးဝႆႈ လူင်ၽေႃႉဝတ်ႉလႆႈၶိင် ဢူင်းဢၼ်တႄႉမၼ်းၼႆၶႃႈၼေႃႈ။ တေယူႇဝႆႉယူႇတီႈၽၢႆႇၼႂ်းၼႆႉၶႃႈ။ ႁၢင်ႈလီလႄႈငူတ်ႉငၢမ်းသပၢႆႇၼႃႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈၶိုၼ်းမႃးလူႇထႅင်ႈတၢမ်းပီၵိူတ်ႇၶႃႈၼေႃႈ။ ပေႃးႁဝ်းၶႃႈၵိူတ်ႇပီငူး ပီမူ ပီၵႆႇ ၸိူင်ႉၼၼ်ၶႃႈၼေႃႈ၊ ႁဝ်းၶႃႈၵေႃႈလူႇတၢမ်းပီဢၼ်ႁဝ်းၵိူတ်ႇၶႃႈ။ ႁဝ်းမႃးထႅမ်သၢင်ႈပႃႇရမီႇ သိူမ်လူင်းၸတႃးႁႂ်ႈမၼ်းလီၶိုၼ်ႈၼႆ ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ဝၢႆးသေႁဝ်းၶႃႈၶဝ်ႈဝႆႈၽြႃးယဝ်ႉတူဝ်ႈလီငၢမ်းၵေႃႈ ႁဝ်းၶႃႈတေၶိုၼ်းမႃးထဝၢႆသင်ႇၶထၢၼ်းၶႃႈၼေႃႈ။ โยมตั้งนะโมสามจบ ว่านะโมสามจบพร้อมกันเลย โย ဢေႃႈၶႃႈ ဝၢႆးသေႁဝ်းၶႃႈ ထဝၢႆသင်ႇၶထၢၼ်း ၽႅတ်ႈၼမ်ႉမုၼ်းယဝ်ႉတူဝ်ႈလီငၢမ်းၵေႃႈ ႁဝ်းၶႃႈတေၶိုၼ်းမႃးလႄႇၼႂ်းဝတ်ႉၶႃႈၼေႃႈ။ ပဵၼ်တီႈလီလွမ်လီတူၺ်းတႄႉတႄႉၶႃႈၼေႃႈ။ တီႈၼႂ်းဝတ်ႉၶဝ်တူၵ်းတႅင်ႇဝႆႉႁၢင်ႈလီၼႃႇၼႆၶႃႈၼေႃႈ။ ပဵၼ်ဝတ်ႉတီႈဢၼ်လီလႆႈမႃးဝႆႈ လီလႆႈမႃးလႄႇဝတ်ႉၼိုင်ႈၼႆၶႃႈၼေႃႈ။ เพื่อเป็นการเสริมสร้างปัญญาบารมี พร้อมกันนั้นก็ยังได้เป็นการช่วยส่งเสริมสืบทอดการปรับปรุงของที่อยู่อาศัย ဢေႃႈၶႃႈ ႁဝ်းၶႃႈၵေႃႈၶိုၼ်းမႃးဝႄႉထၢႆႇရုပ်ႈၵၼ်ၶႃႈၼေႃႈ၊ ၵဵပ်းဝႆႉပဵၼ်တီႈမၢႆတွင်းၶႃႈ။ ဢေႃႈၶႃႈ ႁဝ်းၶႃႈၵေႃႈၶိုၼ်းမႃးလူႇထႅင်ႈတီႈၼႆႈၶႃႈၼေႃႈ၊ ပုၼ်ႈတႃႇတေလႆႈသိူမ်ပႃႇရမီႇၼႆၶႃႈၼေႃႈ။ กับญาติโยมที่ได้เป็นทุนการศึกษา ထၢႆႇရုပ်ႈဢမ်ႇပႆႇယဝ်ႉၶႃႈ၊ ၵႃႈပၢၼ်မိူဝ်ႈလဵဝ်ၼႆႉ ပေႃးၵႂႃႇတီႈလႂ်သေဢမ်ႇဝႃႈၼေႃႈ ၵေႃႈတိုၼ်းတွင်ႈတေလႆႈထၢႆႇရုပ်ႈဝႆႉၶႃႈၼေႃႈ၊ ထၢႆႇရုပ်ႈၵဵပ်းဝႆႉပဵၼ်တီႈရလိုၵ်ႉၶႃႈၼေႃႈ။ ပေႃးမီးလုၵ်ႈၼႆ လီလႆႈဢဝ်လုၵ်ႈမႃးလႄႇတီႈၼႆႈၶႃႈၼေႃႈ၊ လုၵ်ႈဢွၼ်ႇၼႃႈတေၵျိူၵ်ႈၸႂ် ၼႃႈတေလႆႈၸႂ်ၶႃႈ။ တေႃႇမႃး ႁဝ်းၶႃႈတေၵႂႃႇတူၺ်းပႃၶလပ်ႉလုတ်ႇၼူမ်းၵၼ်ၼႆၶႃႈၼေႃႈ၊ ယူႇတီႈၽၢႆႇၼႂ်းၼႆႉၶႃႈ။ ႁဝ်းမႃးၸွမ်းတူၺ်းၵၼ်ၶႃႈ ဝႃႈတေႁၢင်ႈလီၵၼ်ႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈတေလႆႈႁၼ် မီးၵူၼ်းဢဝ်ဢႃႁၢၼ်ပႃၶႃႈၼေႃႈ သႂ်ႇဝႆႉၼႂ်းၶူတ်ႇၼူမ်း ၸုၵ်ႇၼူမ်းၶႃႈၼေႃႈ မႃးႁႂ်ႈပႃၵိၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ၵေႃႈလႆႈၶဵၼ်ဝႆႉဝႃႈ ပႃၶလပ်ႉလုတ်ႇၼူမ်းၼႆၶႃႈၼေႃႈ။ ႁၢင်ႈလီၼႃႇၶႃႈ။ တေႃႇမႃး ႁဝ်းၶႃႈၵႂႃႇတူၺ်းတၢင်းႁၢင်ႈလီ ဝၢၼ်ႈလိၼ်ဢိၼ်းထၼတ်ႉၼႆၶႃႈၼေႃႈ။ ဢမ်ႇႁူႉၶႃႈ ႁွင်ႉထုၵ်ႇယူႇႁႃႉၼႆၶႃႈၼေႃႈ။ ဢေႃႈၶႃႈ ၽၢႆႇၼႂ်းၵေႃႈ တေပဵၼ်ဢဝ်တၢင်းလိၼ်သေ ႁဵတ်းဝႆႉပဵၼ်လုၵ်ႈပၼ်ႉ ၼႆၸိူဝ်းၼၼ်ႉၶႃႈၼေႃႈ ႁၢင်ႈလီၼႃႇၶႃႈ။ ႁဝ်းမႃးၸွမ်းတူၺ်းၵၼ်ၶႃႈ ဝႃႈမၼ်းတေႁၢင်ႈလီတၢၼ်ႇလႂ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ထႅင်ႈတီႈၼိုင်ႈၶႃႈၼေႃႈ တီႈမႃးလပ်ႉလူမ်းၶျူမ်းဝိဝ်းၼႆၶႃႈၼေႃႈ မႃးလဵင်ႉတၢင်းၵိၼ်ပႃ တၢင်းၵိၼ်ၼူၵ်ႉၼႆၶႃႈၼေႃႈ။ ပေႃးႁဝ်းၶႃႈတူၺ်းၵႂႃႇ မုင်ႈတူၺ်းၵႂႃႇတၢင်းၽင်ႇတူင်ႈၶၢမ်ႈမႄႈၼမ်ႉၼႆ ႁဝ်းၶႃႈတေႁၼ်ၼၵႃးဝႆႉထႅင်ႈၼႆၶႃႈၼေႃႈ။ တီႈၼၼ်ႈၵေႃႈႁဵၼ်ပီႈၼွင်ႉၵူၼ်းထႆးၶဝ် လၢတ်ႈၼႄဝႃႈ မၼ်းၵေႃႈပဵၼ်ဢႃႇၼႃႇၸၵ်ႉၶွင်ဝတ်ႉလႆႈၶိင်မိူၼ်ၵၼ်ၼႆၶႃႈၼေႃႈ။ မိူဝ်ႈသမႆၵွၼ်ႇၼႆႉ တၢင်းၼႃႈၼႆႉတေပဵၼ်တၢင်းၶဝ်ႈဝတ်ႉၼႆၶႃႈၼေႃႈ တီႈဢၼ်လႆႈငိၼ်းပီႈၼွင်ႉၶဝ်လၢတ်ႈၼႄၶႆႈၼႄမႃးၶႃႈ။ ဢေႃႈၶႃႈ တေႃႇမႃးႁဝ်းၶႃႈၵေႃႈတေၶိုၼ်းၶဝ်ႈၵႂႃႇ ၶိုၼ်းၽၢႆႇၼႂ်းၶႃႈၼေႃႈ တေၶိုၼ်းလဵပ်ႈၵႂႃႇတၢင်းၽင်ႇၽၢႆႇၼႂ်းသေ ႁဝ်းတေၵႂႃႇၸူမ်းထႅင်ႈတၢင်းၽင်ႇၽၢႆႇပုၼ်ႉၶႃႈၼေႃႈ။ ဢေႃႈၶႃႈ သၢင်ႉတူဝ်ၼႆႉတႄႉၵေႃႈ ပေႃးႁဝ်းၶႃႈဢဝ်လဵၼ်ယွတ်ႇၶဝ်ႈၵႂႃႇတီႈၼႂ်းတွင်ႉသၢင်ႉၼႆ သၢင်ႉၵေႃႈတေႁွင်ႉတေသႅၼ်ႇႁဵတ်းၼၼ်ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ထႅင်ႈတီႈၼိုင်ႈ တီႈၼႂ်းဝတ်ႉလႆႈၶိင်ၼႆႉၼႆၶႃႈၼေႃႈ။ ပဵၼ်တီႈဢၼ်သိူဝ်းသႃႇယႃႇဝႆႉတႄႉတႄႉထႅင်ႈတီႈၼိုင်ႈၼႆၶႃႈၼေႃႈ။ อุทยานการศึกษาวัดไร่ขิง ၼႆၶႃႈၼေႃႈ။ တေပဵၼ်ၼမ်ႉတူၵ်းလဵၵ်ႉလဵၵ်ႉဢွၼ်ႇၶႃႈ ႁၢင်ႈလီၼႃႇၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈၶိုၼ်းမႃးဝႄႉထၢႆႇႁုပ်ႈၵဵပ်းဝႆႉပဵၼ်တီႈရလိုၵ်ႉၼႆၶႃႈၼေႃႈ။ မုင်ႈတူၺ်းတၢင်းလႂ်ၵေႃႈ သိူဝ်းသႃႇယႃႇၸႂ်ဝႆႉတႄႉတႄႉၼႆၶႃႈၼေႃႈ။ ပေႃးဝႃႈဢႃႇၵၢတ်ႇၵေႃႈပဵၼ်ၸႂ်ၶႃႈ။ မိူဝ်ႈၼႆႉၵေႃႈၽူၼ်ဢုမ်ႇတင်းဝၼ်းၶႃႈ ၽႃႉၶိုမ်းၼႆၶႃႈၼေႃႈ တင်းဝၼ်းၶႃႈ။ ပေႃးဝႃႈဢႃႇၵၢတ်ႇမၼ်းဢမ်ႇမႆႈၼႆလႄႈ လႄႇတၢင်းလႂ်ၵေႃႈလီၸေႃႇဝႆႉတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇၶလိပ်ႉႁူဝ်ၼႆႉတႄႉၵေႃႈ မီးၼင်ႇၼႆၵူၺ်းၶႃႈၼေႃႈ။ မႂ်ႇသုင် ဢူၺ်းၵေႃႉပီႈၼွင်ႉႁဝ်းၶဝ်ၶႃႈတင်းသဵင်ႈၶႃႈ။